မႂ်ႇသုင်ၶႃႈ။ မိူဝ်ႈလဵဝ်ၶႃႈၵေႃႈ တူတ်ႇၶူဝ်ႇဝိတ်ႉ 19 မႃးယဝ်ႉၼႆၶႃႈၼေႃႈ။ ၶႃႈၵေႃႈ တူတ်ႇမႃးယဝ်ႉ ပိူၼ်ႈၵေႃႈ တူတ်ႇပၼ်ယူႇၼႆၶႃႈၼေႃႈ။ ၶႃႈၼႆႉ တႄႇဝႃႈ ၶႃႈၼႆႉ ၶႃႈဢမ်ႇလႆႈၸႂ်ႉၽၢတ်ႉသပွတ်ႉ ၶႃႈၸႂ်ႉဝတ်း 10 ပီၼႆၶႃႈၼေႃႈ။ မၢင်ၵေႃႉၵေႃႈ တေႁွင်ႉပၼ်ၽိုၼ်ႉထီႉသုင်ၼႆၶႃႈၼေႃႈ။ ပရၵၼ်သင်ၶူမ်းၶႃႈၵေႃႈမီး ၶႃႈတိုၵ်ႉမႃးႁဵတ်းၵၢၼ်ပႆႇႁိုင် ဝႂ်ႁဵတ်းၵၢၼ်ၵေႃႈ ၶႃႈပႆႇလႆႈၼႆၶႃႈၼေႃႈ။ တႄႇဝႃႈ ၵူၼ်းတီႈၶႃႈယူႇၼႆႉ ၵူၼ်းႁဵတ်းဢႃႁၢၼ် ၼႂ်းႁွင်ႈဢႃႁၢၼ်ၶဝ် တိတ်းၸိူဝ်ႉၼႆလႄႈ ၵေႃႈလႄႈ ၸဝ်ႈၼၢႆးၸႂ်ႉၵႂႃႇတူတ်ႇ ၸႂ်ႉၵႂႃႇၸႅတ်ႈၼႆၶႃႈၼေႃႈ။ ဢမ်ႇဝႃႈတႆးၵေႃႉၶဝ် ဝႃႈတေၸႂ်ႉၽၢတ်ႉသပွတ်ႉႁႃႉ တေၸႂ်ႉဝတ်းဢီႈသင်သေဢမ်ႇဝႃႈ သင်ဝႃႈၶႂ်ႈၵႂႃႇတူတ်ႇၼႆ ၵႂႃႇတူတ်ႇလႆႈၼႆၶႃႈၼေႃႈ။ လိူၼ်ၼႆႉတေႃႇပေႃးထိုင် လိူၼ်ၼႆႉတေႃႇပေႃးသဵင်ႈလိူၼ် လိူၼ်ၼႆႉၼႆႉ ၶဝ်တေတူတ်ႇပၼ်ယူႇၼႆၶႃႈၼေႃႈ တီႈလိၼ်လႅင် သၼၢမ်ၵီႇလႃးထႆးယီႇပုၼ်ႇၼႆၶႃႈၼေႃႈ။ တႄႇဝႃႈ ပေႃးဝႃႈႁဝ်းတေၵႂႃႇၼႆ ႁႂ်ႈႁဝ်းလူင်းလၢႆးၸိုဝ်ႈၼႂ်းဢွၼ်ႊလၢႆႊဝႆႉၵွၼ်ႇၼႆၶႃႈၼေႃႈ။ လူင်းလၢႆးၸိုဝ်ႈဝႆႉၵွၼ်ႇဝႃႈ ႁဝ်းတေၵႂႃႇဝၼ်းလႂ် ႁဝ်းတေၵႂႃႇဝၢႆးၼႂ်ႁႃႉ ဝၢႆးဝၼ်းၼႆၼေႃႈ။ ႁဝ်းတေလူင်းၵႂႃႇဝၼ်းထီႉၵႃႈႁိုဝ်ၼႆ ႁဝ်းၵေႃႈလူင်းလၢႆးၸိုဝ်ႈၼႂ်းဢွၼ်ႊလၢႆႊဝႆႉဢွၼ်တၢင်းၼႆၶႃႈၼေႃႈ။ ပေႃးဝႃႈႁဝ်းလူင်းဝႆႉယဝ်ႉ ႁဝ်းၵႂႃႇ ပိူၼ်ႈၵေႃႈတေတူတ်ႇပၼ်ႁဝ်း တေၸႅတ်ႈပၼ်ႁဝ်းၼႆၶႃႈၼေႃႈ။ ပေႃးဝႃႈႁဝ်းဢမ်ႇလႆႈလူင်းဝႆႉၼႆ ပေႃးႁဝ်းၵႂႃႇၼႆ ပေႃးဝႃႈၵူၼ်းၼမ်ၼႆ ႁဝ်းၶႃႈၵေႃႈ တေဢမ်ႇလႆႈတူတ်ႇ ဢမ်ႇၼၼ်ၵေႃႈ လူင်းလၢႆးၸိုဝ်ႈမၼ်းၵေႃႈ တေဢမ်ႇတၼ်းပိူၼ်ႈၼႆၶႃႈၼေႃႈ။ ပေႃးဝႃႈႁဝ်းလူင်းဝႆႉယဝ်ႉၼႆ ႁဝ်းလူင်းလၢႆးၸိုဝ်ႈဝႆႉယဝ်ႉၼႆ ပိူၼ်ႈၵေႃႈတေတူၺ်းၼႂ်းလၢႆးၸိုဝ်ႈတီႈႁဝ်းလူင်းဝႆႉ ႁဝ်းၵေႃႈၼႄပိူၼ်ႈႁေ ပေႃးယဝ်ႉၵေႃႈ ႁဝ်းၵေႃႈ တီႈဢၼ်ႁဝ်းၶႃႈတေလႆႈတဵမ်ၵႂႃႇသမ်ႉ တေမီးဝတ်းၶွင်ႁဝ်းၼႆၶႃႈၼေႃႈ။ တေလႆႈထၢႆႇဢေႇၵသၢၼ်ၵႂႃႇဝႆႉၼိုင်ႈဢၼ်ၼႆၶႃႈၼေႃႈ ၼိုင်ႈဢၼ်ဢေႇၵသၢၼ်။ ၵေႃႈပေႃးပဵၼ်ၽၢတ်ႉသပွတ်ႉၵေႃႈ ထၢႆႇၽၢတ်ႉသပွတ်ႉ ႁၢင်ႈၽၢတ်ႉသပွတ်ႉၵႂႃႇၼႆၶႃႈၼေႃႈ။ ပေႃးပဵၼ်ၽၢတ်ႉသပွတ်ႉၵေႃႈ ယႃႇလိုမ်းဢဝ်ဝႂ်ႁဵတ်းၵၢၼ်ၵႂႃႇပႃးၼႆၶႃႈၼေႃႈ။ ဝႂ်ဢၼုၺၢတ်ႈထမ်းငၢၼ်း ဝႂ်ႁဵတ်းၵၢၼ် တီႈပဵၼ်သီၶျူမ်းၽူးၸိူဝ်းၼၼ်ႉၼႆၶႃႈၼေႃႈ။ ၸိူဝ်းပေႃးမီးဝတ်းသီၶျူမ်းၽူးၼၼ်ႉ ၵႂႃႇပႃးၵေႃႈ ၼင်ႇၶႅၼ်းလီ။ ဢမ်ႇၼၼ်ၵေႃႈ ပေႃးဝႃႈမီးပရၵၼ်သင်ၶူမ်းၼႆၵေႃႈ ဢဝ်ပႃးဝႂ်ပရၵၼ်သင်ၶူမ်း။ သင်ဝႃႈဢမ်ႇပႆႇလႆႈမႃးၼႆၵေႃႈ ယွၼ်းၵႂႃႇလဵၵ်ႉပရၵၼ်သင်ၶူမ်းၵေႃႈလႆႈ။ ဢမ်ႇမီးလဵၵ်ႉပရၵၼ်သင်ၶူမ်းသေတႃႉၵေႃႈ ပိူၼ်ႈတေ ပေႃးဝႃႈႁဝ်းဢဝ်ဝႂ်ႁဝ်းၵႂႃႇၸွမ်းၼႆ ပိူၼ်ႈၵေႃႈတေၸႅတ်ႈတူၺ်းၼႂ်းဝႂ်ႁဝ်းဝႃႈ ႁဝ်းမီးသိတ်ႉဢီႈသင်ၽွင်ႈ သင်ႁဝ်းလႆႈၸၢႆႇပရၵၼ်သင်ၶူမ်းယူႇႁႃႉ ပိူၼ်ႈၵေႃႈၸႅတ်ႈတူၺ်းလႆႈၼႆၶႃႈၼေႃႈ။ ႁဝ်းၶႃႈၵႂႃႇ ပႂ်ႉတီႈပုၼ်ႉၶႃႈၵႂႃႇ မိူဝ်ႈၼႆႉၶႃႈၵႂႃႇ ထိုင်တီႈပုၼ်ႉမွၵ်ႈ 7 မူင်းၼႆၶႃႈၼေႃႈ။ ၶႃႈၵႂႃႇထိုင်တီႈပုၼ်ႉမွၵ်ႈ 7 မူင်း ပေႃးယဝ်ႉၵေႃႈ ၶႃႈလႆႈဝႂ်ၶိဝ်း တီႈ 379 ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၸႅတ်ႈ ဢမ်ႇပေႃးႁိုင်ၵႃႈႁိုဝ်ၼႆၶႃႈၼေႃႈ။ ဝၢႆးသေၶဝ်ၸႅတ်ႈယဝ်ႉ ၵူၼ်းပိူၼ်ႈၵေႃႈၸႅတ်ႈဝႆးယူႇၼႆၶႃႈၼေႃႈ။ ဢမ်ႇထိုင် 10 မူင်းၼႆၶႃႈၼေႃႈ။ ဢမ်ႇထိုင် 10 မူင်းၵေႃႈ ၸႅတ်ႈယဝ်ႉယဝ်ႉၼႆၶႃႈၼေႃႈ။ ၵူၼ်းပဵၼ် 300 ပၢႆ 400 ၼႆၶႃႈၼေႃႈ။ ဢမ်ႇဝႃႈတေပဵၼ် ၵူၼ်းထႆး ၵူၼ်းတၢင်ႇတၢဝ်ႉၵေႃႈ ၵႂႃႇလႆႈမူတ်းၼႆၶႃႈၼေႃႈ။ တီႈၼႆႈၼႆႉၼႆၶႃႈၼေႃႈ။ ပေႃးဝႃႈၸႂ်ႉသိတ်ႉပရၵၼ်သင်ၶူမ်းၼႆၶႃႈၼေႃႈ။ ပေႃးဝႃႈမီးပရၵၼ်သင်ၶူမ်း ဢမ်ႇသဵင်ႈၵႃႈတူတ်ႇမၼ်း ဢမ်ႇသဵင်ႈၵႃႈတူတ်ႇၵႃႈၸႅတ်ႈမၼ်းၼႆၶႃႈ။ ၵႂႃႇၸႅတ်ႈတီႈၼႆႈၼႆႉ ဢမ်ႇသဵင်ႈၵႃႈသဵင်ႈႁူဝ်မၼ်းၼႆၶႃႈ။ ပိူၼ်ႈၸႅတ်ႈပၼ်လၢႆလၢႆ တူတ်ႇပၼ်လၢႆလၢႆၼႆၶႃႈၼေႃႈ။ တႄႇဝႃႈ ႁဝ်းတေလႆႈလူင်းထပဵၼ်းဢွၼ်ႊလၢႆႊဝႆႉဢွၼ်တၢင်းၼႆၶႃႈၼေႃႈ။ ၸႅတ်ႈပၼ်လၢႆလၢႆ ဢမ်ႇလႆႈသဵင်ႈငိုၼ်းသေဝၢတ်ႇသေပျႃးၼႆၶႃႈၼေႃႈ။ ၸိူဝ်းၸႂ်ႉပရၵၼ်သင်ၶူမ်း ဢမ်ႇၼၼ်ၵေႃႈ မိူၼ်ၼင်ႇၶႃႈၼႆႉ ၸႂ်ႉဝတ်းၽိုၼ်ႉထီႉသုင် ၸႂ်ႉဝတ်း 10 ပီၼႆႉ ၶႃႈၵေႃႈမီးပရၵၼ်သင်ၶူမ်း။ တႄႇဝႃႈ ၶႃႈၵေႃႈမီးသိတ်ႉ ၼႂ်းၵၢၼ်ရၵ်ႉသႃ ၼႂ်းသိတ်ႉ မိူၼ်ၸိူင်ႉၼင်ႇဝႃႈ ႁဝ်းၸႂ်ႉဝတ်း 10 ပီၼႆႉ မိူၼ်ၸိူင်ႉၼင်ႇႁဝ်းၸႂ်ႉ မိူၼ်ၸိူင်ႉၼင်ႇ မိူဝ်ႈဝၼ်းၼၼ်ႉ မၼ်းတေပိူၼ်ႈႁွင်ႉဝတ်းထွင်း ဝတ်းထွင်းၼႆၶႃႈၼေႃႈ။ ပေႃးႁဝ်းယူႇတီႈမူႇဝၢၼ်ႈႁဝ်း ပေႃးႁဝ်းဢမ်ႇမႃးႁဵတ်းၵၢၼ်ၼႆ မၼ်းတေမီးသိတ်ႉဢၼ်ၼၼ်ႉယူႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၶဝ်ၵေႃႈၸႅတ်ႈပၼ်ၶႃႈယူႇၼႆၶႃႈၼေႃႈ။ ၶႃႈၼႆႉ ဢမ်ႇမီးပရၵၼ်သင်ၶူမ်း ဢမ်ႇပႆႇမီးၼႆၶႃႈၼေႃႈ။ ယၢမ်ႈၸၢႆႇမႃးယူႇ တႄႇဝႃႈ ယၢမ်ႈၸၢႆႇမႃးတီႈၸဝ်ႈၼၢႆးၵဝ်ႇသေယဝ်ႉ ပေႃးယဝ်ႉၵေႃႈ ၶူဝ်ႇဝိတ်ႉမၼ်းၶဝ်ႈမႃး မိူဝ်ႈပီၵၢႆၼႆႉ ၶႃႈၵေႃႈတူၵ်းၵၢၼ်တူၵ်းငၢၼ်း ဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်းလႄႈ မိူဝ်းယူႇတီႈႁိူၼ်း မိူဝ်းယူႇတီႈႁိူၼ်း မိူဝ်းယူႇတီႈၵဵင်းမႆႇၼႆၶႃႈၼေႃႈ။ ၵမ်းၼႆႉၵေႃႈ ၶႂ်ႈၶိုၼ်းမႃးႁဵတ်းၵၢၼ်ၶိုၼ်း ယူႇတီႈၵဵင်းမႆႇၵေႃႈ ဢမ်ႇမီးၵၢၼ်မီးငၢၼ်းၼႆလႄႈ တိုၵ်ႉမႃးႁဵတ်းႁႃၵၢၼ် တိုၵ်ႉမႃးလႆႈ 15 ဝၼ်းၵူၺ်းၼႆၶႃႈၼေႃႈ။ ဝႃႈႁဵတ်းၵၢၼ်ၵေႃႈ ပႆႇလႆႈႁဵတ်းၼႆၵေႃႈၼႆ ၵေႃႈၶႃႈၵေႃႈ ၵႂႃႇၸႅတ်ႈ ၵႂႃႇတူတ်ႇ ပိူၼ်ႈၵေႃႈၸႅတ်ႈပၼ် တူတ်ႇပၼ်ယူႇၼႆၶႃႈၼေႃႈ။ လူင်းထပဵၼ်းၵေႃႈ ဢမ်ႇယၢပ်ႇ သင်ဝႃႈ ၽႂ်လႂ်ၶႂ်ႈလူင်းထပဵၼ်းၼႆ ၶႃႈတေဢဝ်လိင်ႉ တႃႇတေႁဝ်းတေတဵၵ်းၶဝ်ႈၵႂႃႇလူင်းထပဵၼ်း တႃႇတေၵႂႃႇတူတ်ႇဝႆႉတႂ်ႈဝီႇတီႇဢူဝ်ႇၶွင်ၶႃႈၼႆႉ သင်ဝႃႈ ၽႂ်လႂ်ၶႂ်ႈၵႂႃႇတူတ်ႇၵႂႃႇၸႅတ်ႈတူၺ်းၼႆၵေႃႈ တဵၵ်းၶဝ်ႈၵႂႃႇလႆႈၼႆၶႃႈၼေႃႈ။ မႂ်ႇသုင်ၶႃႈ။